ၶႃႈလွမ်တူၺ်းယူႇ မီးႁင်းၼူၵ်ႉၵၼ်ၼႆၼႆၵႂႃႇ။ ဢႃးလူဝ်း မၢင်ပွၵ်ႈၼႆႉ ၸိူင်ႉၼႆၵေႃႈ ဢမ်ႇမီးႁင်းၼူၵ်ႉဢႃႈ။ ပီႈၼွင်ႉၶဝ် ၶဝ်ၼႆႉ ၶဝ်ၼူၵ်ႉႁဵတ်းႁင်းၼႆႉ မိူဝ်ႈလဵဝ်ၼႆႉ ၶဝ်ၸၢႆးမုၼ်းလိၼ် တေမႃးၵပ်းသိုပ်ႇႁေ ဢဝ်လွၵ်းလိၼ်ဢၼ်ၼႆႉ တိုၵ်းသူၼ်ဢၼ်ၼႆႉ မႃးၶၢႆပၼ်ပီႈၼွင်ႉၶဝ်ၼႆႉ ပဵၼ်တီႈၼႆႈဢဝ်ဢႃႈ။ တိုၵ်းၼႆႉၼႆႉတႄႉ ပေႃးဝႃႈႁွၼ်ႈႁႃၵၼ်ၼႆ 60 ပေႇၵူႈၼႃႈ ပေႃးၼႆၸိုင် လွၵ်းယွမ်းဢိတ်းဢွၼ်ႇၵူၺ်းၶႃႈ။ ၶႃမၼ်းလႆႈယွၼ်းယူႇ 480 သႅၼ်။ ၼႆႉ မႃးတူၺ်းလႄႈ ပိူၼ်ႈတိုၵ်ႉၽုၵ်ႇၽၵ်းႁေ ဝၢၼ်ႇၽၵ်းဝႆႉၼႆႉ ဢၼ်ၼႆႉၼႆႉၼႃႇ တူၺ်းလူး ပေႃးၵႂႃႇတၢင်းၼႆႉၼႆၼႆႉ မႃးလႄႈ မႃးလႄႈ တေမႃးထိုင်ႁိူၼ်းဢၼ်ၼႆႉ ၶိုၼ်းမႃးဝႃႈၼႆႉၶႃႈၼႃႇ ၸၢမ်ၸၢမ်ၵၼ်ၼႆႉၼႆႉ ၼႆႉ ၼႆႉပဵၼ်လႅၼ်မၼ်းၽၢႆႇၼႆႉ ပေႃးဝႃႈၶႂ်ႈႁႂ်ႈယူႇၼႆၵေႃႈ ယင်းတေလႆႈ ၼႆႉၼႃႇ ပီႈၼွင်ႉၶဝ် မီးၽၢႆႇၼႆႉၼၼ်ႉၼႃႇ ၶဝ်ၵေႃႈႁူမ်ႈတၢင်းၶဝ်ၼၼ်ႉၼႃႇၼေႃႈ။ ၵူၺ်းၵႃႈ လၢတ်ႈႁႃဢဝ်ၼႃႇၶႃႈတႄႉ ၵပ်းသိုပ်ႇၼႄပီႈၼွင်ႉၶဝ်ယဝ်ႉ ၶၢၼ်မႃးယွၼ်းၼႆ 480 သႅၼ် မီးတီႈၽႅဝ်ၼွင်ပီႇတႃႇ ပွၵ်ႉ 2 ဝဵင်းၼႃႈယၢၼ်း။ မင်္ဂလာပါ မိတ်ဆွေပေါင်းတို့၊ အခုမြင်ရတဲ့ခြံကနော် ရေခြံပါ။ ဘယ်နေရာလဲဆိုတော့ ပြည်တော်သာကန် အနောက်ဘက်မှာ တည်ရှိတယ်။ ပြောမယ်ဆိုရင် ရွာသူကြီးဆိုင်၊ ရွာသူကြီးစားသောက်ဆိုင်ရဲ့ မြောက်ဘက်မှာ တည်ရှိတယ်။ ရောဂီတရားမြို့မှာပါ။ မြင်တဲ့အတိုင်း ရေခြံစိုက်လိုသူများ၊ ရေခြံကြိုက်သူများ ဒီခြံကို ဝယ်လို့ရတယ်။ ဈေးနှုန်းက 480၊ သိန်း 480 ပါ။ ကြည့်ပါနော်။ ကြည့်လိုက်ပါ။ ဒီမှာနော် ပြန့်တယ်။ 12 လလုံးလုံး သုံးရာသီစလုံး စိုက်လို့ရတဲ့နေရာပါ။ ရေမခန်း ရေမကြီးနော်။ ကြည့်ပါခင်ဗျနော်။ ခြံစိုက် ခြံကြိုက်သူများ လာဝယ်ကြပါ။ ဒီမှာ ရောင်းလိုလို့ပါနော်။ ဟုတ်ကဲ့ပါ။ ဒီလောက်ပဲ ပြောလိုက်တော့မယ်ခင်ဗျ။ မင်္ဂလာပါ။ ကျေးဇူးတင်ပါတယ်။ မီးသင်ၼႃႇ ဢူၵ်းၼႃႇ တူၺ်းလူး။